ၶွၼ်ႇတွပ်ႇၸိူဝ်းၼႆႉ ပေႃးၽႃႉပၢင်ႇမိူင်းလႅင်းမႃးၵေႃႈ လႆႈၵႂႃႇၸူး ပုတ်ႉထမိူၼ်သႅင်ၶမ်း ၽြႃးပဵၼ်ၸဝ်ႈၵွၼ်ႇ၊ ၽြႃးပဵၼ်ၸဝ်ႈၵေႃႈ ဢၼ်တေႁူႉသေပိူၼ်ႈ မၼ်းၸဝ်ႈဝူၼ်ႉၸိူင်ႉၼႆ။ ပေႃးဝူၼ်ႉၸိူင်ႉၼႆယဝ်ႉ မိူင်းလႅင်းမႃး မႃးၸူးၽြႃးပဵၼ်ၸဝ်ႈ မႃးဝႆႈသႃ ၶေႃးမိုဝ်းဝႆႈသႃၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈတီႈၶႃႈၼႆၵႃႈ ယွၼ်ႉသင် မိူဝ်ႈဝႃးၶႃႈႁဵတ်းၵၢၼ်လီၵုသူဝ်ႇၼမ်ၵူၺ်းၼႆ ၶႃႈပွၵ်ႈမိူဝ်းတီႈႁေႃတီႈႁိူၼ်းၼႆႉ ၽီဢမ်ႇလီဢမ်ႇလႅၵ်ႈ ဢွၼ်ၵၼ်မႃးယၢမ်ႈမႃးၵဝ်းၶႃႈလႄႈ ၶႃႈဢမ်ႇလႆႈၼွၼ်းတင်းၶိုၼ်းၶႃႈဢေႃႈ။ သင်ဝႃႈၽြႃးပဵၼ်ၸဝ်ႈႁူႉပေႃးၼႆၸိုင် ၶႅၼ်းတေႃႈ ၽြႃးပဵၼ်ၸဝ်ႈၸိုမ်းမွၵ်ႇလၢတ်ႈပၼ်သေၵမ်းၶႃႈၼႆ ဝႆႈလွၵ်ႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇဝႃႈပဵၼ်ဝိသရႃႇ မႂ်းၸၢႆးၶိုၼ်းဝူၼ်ႉတူၺ်းလူးလူး မႂ်းႁဵတ်းၵၢၼ်လီၵုသူဝ်ႇလႆႈၸႂ်ယဝ်ႉ ဝၢႆးသေမႂ်းႁဵတ်းၵၢၼ်လီၵုသူဝ်ႇၵႂႃႇ မႂ်းလိုမ်းဢီႈဢၢင်ႇၼႆ ထၢမ်မၼ်းၶိုၼ်း မၼ်းၸဝ်ႈၵေႃႈဢမ်ႇတွင်း မၼ်းၸၢႆးဢမ်ႇတွင်း။ ပေႃးဢမ်ႇတွင်းယဝ်ႉ ၽြႃးပဵၼ်ၸဝ်ႈ ၸင်ႇဝႃႈပဵၼ်ဝိသရႃႇ ဢွင်ႈတီႈၼႆႈ မႂ်းႁဵတ်းၵၢၼ်လီၵုသူဝ်ႇၵႂႃႇလႆႈၸႂ်ယဝ်ႉ ၽွင်းယၢမ်းမႂ်းပႆႇဢဝ်သုၼ်ႇမၢၵ်ႇမူင်ႈၼႆႉသေ မႃးလူႇတၢၼ်းၵဝ်ၸဝ်ႈၼႆ ပဵၼ်ၽီပႂ်ႉတူၼ်ႈမႆႉတူၼ်ႈတွၵ်ႇ ယူႇသၢင်ႈယူႇသဝ်းၵႂႃႇ။ ယၢမ်းၽွင်းတေႃႈလဵဝ် ၽီပႂ်ႉတူၼ်ႈမႆႉတူၼ်ႈတွၵ်ႇၼၼ်ႉ မီးတီႈယူႇတၢင်းသဝ်းသေလႄႈ မႃးယၢမ်ႈမႃးၵဝ်း မႃးပၼ်ၽၢၼ်ႁၼ်မႂ်းၼႆ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ၶဝ်ၸဝ်ႈၸိူဝ်းၼႆႉ ပေႃးတေလႆႈမီးတီႈယူႇတၢင်းသဝ်းၼၼ်ႉ မႂ်းတေလႆႈၸႅၵ်ႇၵုသူဝ်ႇပၼ်တီႈၼႆႈၼႆ ၽြႃးပဵၼ်ၸဝ်ႈၸင်ႇဝႃႈႁင်းမၼ်း၊ မႂ်းတေလႆႈယၢတ်ႇၼမ်ႉပၼ်တီႈၼႆႈၼႆ ၽြႃးပဵၼ်ၸဝ်ႈၸင်ႇဝႃႈႁင်းပဵၼ်ပိၵ်ႉသရႃႇ။ ပေႃးဝႃႈၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ယဝ်ႉ ၶိုၼ်းႁေႃးမိုဝ်းဝႆႈသႃၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈတီႈၶႃႈ ၶႃႈတေႁဵတ်းၵၢၼ်လီၵုသူဝ်ႇၵႂႃႇႁၼ်တၢင်းသေလႄႈ ဝၢႆးလင်မႃး ၸွင်ႇယၢတ်ႇၼမ်ႉၸွင်ႇလႆႈယူႇၶႃႈႁႃႉၼႆ ထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၸင်ႇဝႃႈပဵၼ်ပိၵ်ႉသရႃႇ ယၢတ်ႇၼမ်ႉဢွၼ်တၢင်းသေလႄႈ ႁဵတ်းၵၢၼ်လီၵုသူဝ်ႇ မၼ်းဢမ်ႇၸႂ်ႈၶိင်ႇထုင်း မၼ်းဢမ်ႇၸႂ်ႈထုင်းၸၢမ်ႇ တေလႆႈႁဵတ်းၵၢၼ်လီၵုသူဝ်ႇ ႁပ်ႉသိၼ်ပေႃးယဝ်ႉၵေႃႈ ၸွင်ႇလႆႈယၢတ်ႇၼမ်ႉၼႆ မႃးယၢတ်ႇၼမ်ႉဝၢႆးလင်ၵေႃႈ ဢမ်ႇပဵၼ်သင်ၼႆ ၽြႃးပဵၼ်ၸဝ်ႈၸင်ႇဝႃႈ။ လၢႆၸင်ႇဝႃႈ တီႈၼႂ်းၸိုင်ႈတိူင်းမိူင်းယႃႇၸၵျူဝ်ႇၼႆႉၼႆ တေၸမီးမႃးႁႃႈမဵဝ်း။ ႁႃႈမဵဝ်းႁႃႈ ဢၼ်ၼႆႉပဵၼ်ဢီႈသင်လၢႆလၢႆလႃႇ ပေႃးၼႆၸိုင် ၼိုင်ႈတႄႉၵေႃႈ တေၸတီႈသင်ႇၶႃႇယၼႃႇ တၢင်ႇသင်ႇၶႃႇယၼႃႇ ပွၵ်ႈၵမ်းၼိုင်ႈ တီႈလွႆဝူၺ်ႇပႃႇရႃႉ ၵမ်းႁဝ်းတေၵႂႃႇၶိုၼ်ႈ ၶိုၼ်ႈထိုင်လိူဝ်ၸိၵ်းမၼ်း တၢင်းၼႆႉ ႁူမ်ႈၽႅဝ်ၵႂႃႇၼႆၼႃႇ တီႈႁိမ်းတိၼ်လွႆမၼ်း ၸၵ်းတေၸိၼ်ႉၼႆႉ တီႈလွႆဝူၺ်ႇပႃႇရႃႉၼႆႉ ၶုၼ်ႁေႃၶမ်းဢႃႇၸႃႇတသၢတ်ႈ ဢွၼ်ႁူဝ်ထူဝ်းၼႃႈသေလႄႈ ၸဝ်ႈရႁၢၼ်းတင်းလၢႆ 500 ၸဝ်ႈ ဢွၼ်ၵၼ်တၢင်ႇသင်ႇၶႃႇယၼႃႇၵႂႃႇ တီႈမိူင်းယႃႇၸၵျူဝ်ႇ။ တြႃးၽြႃးပဵၼ်ၸဝ်ႈ ႁေႃးတင်းမူတ်းတင်းသဵင်ႈ ၸိူဝ်းၼႆႉ ၶိုၼ်းဢဝ်မႃးၸုတုမ်ၵၼ်သေလႄႈ ဢဝ်မၵ်းမၼ်ႈ ဢဝ်သူပ်းသေ လွတ်ႈၶေႃးၵႂႃႇ ၸွၵ်းပွင်ဝႃႈ တၢင်ႇသင်ႇၶႃႇယၼႃႇ ပွၵ်ႈၵမ်းၼိုင်ႈ။ ဢၼ်ၼႆႉပဵၼ်မၢႆၼိုင်ႈ။ ၵေႃႈၼႆ မၢႆသွင်သမ်ႉ ဢီႈသင်လႃႇ တေၸ မေႇ ဢေႃးဢတပႃႇတိမွၵ်ႉ လႄႈ ဢၼႃႇပႃႇတိမွၵ်ႉ မေႇတီႈၼႆႈ။ ဢေႃးဢတပႃႇတိမွၵ်ႉ လႄႈ ဢၼႃႇပႃႇတိမွၵ်ႉ မေႇမႃးတီႈၼႆႈ။ ၵေႃႈၼႆ မၢႆသၢမ်သမ်ႉ တေၸ မိူၼ်ၸိူင်ႉၼင်ႇ မီးသင်ႇၵၢၼ်းၶၢဝ်းၶူၼ် ႁဝ်းၵေႃႈလႆႈဝႃႈၼႃႇ၊ သင်ႇၵၢၼ်းၶၢဝ်းၶူၼ်ၵေႃႈဝႃႈလႆႈ၊ သင်ႇၵၢၼ်းၵထိင်ႇၵေႃႈဝႃႈလႆႈ၊ သင်ႇၵၢၼ်းၶဝ်ႈဝႃႇၵေႃႈဝႃႈလႆႈဢႃႈ။ တေၸ ပေႃးပဵၼ်မႃး မီးမႃး သင်ႇၵၢၼ်းတၢင်းသုတ်းသုတ်းၵေႃႈ ပဵၼ်တီႈၼႆႈ။ ဢၼ်ပဵၼ် မေႃယႃလူင် သြႃႇၸီႇဝၵၼၼ်ႉ ဢဝ်တင်းၽႅၼ်ႇယွၵ်ႇၽႅၼ်ႇယၵ်ႉ ဢၼ်ၼႆႉမႃးၵူပ်ႉၵူႈၵၼ် မႃးၸပ်းၵၼ် ႁဵတ်းပၼ်ႇတၵူႇတိင်ႇၵၼ် ႁႂ်ႈလူႇတၢၼ်းၽြႃးပဵၼ်ၸဝ်ႈၵႂႃႇၵေႃႈ ပဵၼ်တီႈၼႆႈ။ ပၢႆသင်ဝႃႈ ပဵၼ်ဢွင်ႈတီႈ သင်ႇၵၢၼ်းပေႃးပဵၼ်မႃးၵေႃႈ ပဵၼ်တီႈၼႆႈ။ ၵေႃႈၼႆ သီႇသမ်ႉ တေၸမီးဢႅင်ႇမႃးလႃႇ ပေႃးၼႆၸိုင် တေၸမၵ်းမၼ်ႈပဵၼ်ၵၢတ်ႇပဵၼ်ၵျွင်းမႃး တၢင်းသုတ်းသုတ်းၼႆႉ ပဵၼ်ၵျွင်းဢၼ်ႁဝ်းလႆႈၽႅဝ်မႃး ယၢမ်းၽွင်းလဵဝ် ၵျွင်းပႃႇမႆႉသၢင်းၶမ်းၼႆႉ ၵမ်းသီႇယဝ်ႉၼႃႇ။ တေၸမၵ်းမၼ်ႈပဵၼ်ၵၢတ်ႇပဵၼ်ၵျွင်းမႃး ပဵၼ်ဢၼ်ၼႆႉယဝ်ႉ။ ၵေႃႈၼႆ တေမၢႆႁႃႈသမ်ႉ တေလႆႈဝႃႈ ပဵၼ်ၸဝ်ႈရႁၢၼ်းတႃႇႁဝ်း ပေႃးပဵၼ်မႃး မီးမႃး ၼမ်လိူဝ်သေပိူၼ်ႈၼႆၵေႃႈဝႃႈ တီႈၼႆႈယဝ်ႉ တေၸတီႈႁႃႈမဵဝ်းႁႃႈဢၼ်ၼႆႉ ပဵၼ်ၼႂ်းမိူင်းယႃႇၸၵျူဝ်ႇၼႆႉၵႃႈ ပဵၼ်ၼႂ်းၵျွင်းပႃႇမႆႉသၢင်းၶမ်းၼႆႉၵႃႈ။ ၵေႃႈလႆႈ ပေႃးမႃးတူၺ်း တေၸႁႃႈတီႈၼႆႉ ဢေႃႈ တေၸဢယၢတ်ႇၼမ်ႉမူတ်းဢႃႈ တင်းမူတ်းမူတ်းမီးႁႃႈဢၼ်ၼႆႉ။ တေၸယၢတ်ႇၼမ်ႉ တေၸပေႃးပဵၼ်မႃး မီးမႃးၼႆႉ ပဵၼ်ၵျွင်းပႃႇမႆႉသၢင်းၶမ်း ၵျွင်းဝူၺ်ႇလူႉၼႃႇ ႁႂ်ႈၽႅဝ်မႃးယၢမ်းၽွင်းတေႃႈလဵဝ်ၼႆႉသေလႄႈ ဢၼ်ၵၢၼ်ယၢတ်ႇၼမ်ႉၼႆႉ ၸင်ႇလႆႈၸႅၵ်ႇၽႄၵၼ်ၵႂႃႇ ၵူႈတီႈၵူႈတၢင်း ၵူႈမိူင်းၵူႈဢၼ် ၵူႈတီႈၵူႈယွမ်ႇၵႂႃႇ ႁႂ်ႈလႆႈတေႃႇထိုင်ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၵေႃႈ ၸင်ႇလႆႈဢွၼ်ၵၼ်ယၢတ်ႇၼမ်ႉၵုသူဝ်ႇ မီးတီႈၼႆႈ။ ဢၼ်ၼႆႉ တေၸပေႃးပဵၼ်မႃးတီႈၼႆႈ။ ၵေႃႈလႆႈ ဢၼ်ႁဝ်းလႆႈႁၼ်ယူႇတၢင်းၼႃႈႁဝ်းၼႆႉ သိုဝ်ႈသိုဝ်ႈ ႁွင်ႉဝႃႈပဵၼ် ဢွင်ႈတီႈၼႆႈ ဢေႃးဢတပတိမွၵ်ႉ လႄႈ ဢၼႃႇပတိမွၵ်ႉ။ ၽြႃးပဵၼ်ၸဝ်ႈႁဝ်း တီႈၼႆႈ ဢေႃးဢတပတိမွၵ်ႉ လႄႈ ဢၼႃႇပတိမွၵ်ႉ မိူဝ်ႈပီသၵ်ႉရႄႇ 103 ၼီႈ ဝၼ်းလိူၼ် 3 မူၼ်းၼၼ်ႉ ဢမ်ႇၽိတ်းဢမ်ႇမွၵ်ႇဢမ်ႇပၢင်းသေလႄႈ ၸဝ်ႈရႁၢၼ်းတႃႇလၢႆလၢႆ ၸဝ်ႈထိုင်မႃးတီႈၼႆႈႁႄႉလႄႈ ၽြႃးပဵၼ်ၸဝ်ႈ ၸင်ႇလႆႈၼႄ ဢေႃးဢတပတိမွၵ်ႉ ၼႂ်းၵႃႈ 1250 ပႃး ဢၼ်ဝႃႈၼၼ်ႉ တႃႇ 1000 ပႃးၼႆႉၵေႃႈ ပဵၼ်ဢုရုဝေႇလႃႇၵတ်ႉသပၵဝ်ႇ ၽြႃးပဵၼ်ၸဝ်ႈၶဝ် ဢၼ်ၼၼ်ႉ လုၵ်ႉတီႈလွႆဢုရုဝေႇလႃႇ ဝၼ်းသိုပ်ႇမႃး။ ဢၼ်ၼႆႉ ထႅင်ႈ 250 ၼႆႉၵေႃႈ ပဵၼ်ၸဝ်ႈသႃႇရိပုတ်ႉတရႃႇ လႄႈ ၸဝ်ႈမွၵ်ႉၵလၼ်ႇၼ တင်းတႆးၵေႃႉတႆးသေႇမၼ်းၸဝ်ႈ 250 လႄႈ မႃးႁဵတ်း ယွၼ်းႁဵတ်းလုၵ်ႈၼွင်ႉတပႄး ၽြႃးပဵၼ်ၸဝ်ႈ။ တီႈၼႆႈ ပဵၼ်ဢွင်ႈတီႈ ၸဝ်ႈမွၵ်ႉၵလၼ်ႇၼ လႄႈ ၸဝ်ႈသႃႇရိပုတ်ႉတရႃႇ ၼုင်ႈၽႃႈလိူင်သင်ႇၵၢၼ်း ယူႇထမ်ႈၼႂ်းသႃႇသၼႃႇ ၽွင်းယၢမ်းဝႃႇသႃႇ ၽြႃးပဵၼ်ၸဝ်ႈ လႆႈမႃးဝႃႇထူၼ်ႈသွင်ၼၼ်ႉ ၶဝ်ႈမႃးယူႇသၢင်ႈယူႇသဝ်းတီႈၼႆႈ။ လၢႆၸင်ႇဝႃႈ တီႈဢွင်ႈတီႈ ၽြႃးပဵၼ်ၸဝ်ႈၼႆႉ ဢေႃးဢတပတိမွၵ်ႉ ဢၼႃႇပတိမွၵ်ႉ၊ ဢေႃးဢတပတိမွၵ်ႉၼၼ်ႉ တွၼ်ႈတႃႇၸဝ်ႈသင်ႇၶႃႇရႁၢၼ်း၊ ဢၼႃႇပတိမွၵ်ႉၼႆႉ တွၼ်ႈတႃႇပုၵ်ႉၵူဝ်ႇၵူၼ်းႁိူၼ်းၼႆႉၵေႃႈ ဝႃႈလႆႈ ဢမ်ႇၽိတ်းၼႃႇ။ ၼႆႉ ဢေႃးဢတပတိမွၵ်ႉၼႆႉ ပဵၼ်ဢီႈသင်လႃႇ ပေႃးၼႆၸိုင် ၽြႃးပဵၼ်ၸဝ်ႈ ၸႅၵ်ႇမႃး မီးယူႇသၢမ်ပၢႆး။ ၼိုင်ႈ ႁွင်ႉဝႃႈ ၶၼ်ႇတီႇပရမင်ႇ တပေႃးတိတိၵ်ႉၶႃႇ ၼိပ်ႉပႃႇၼင်ႇ ပရမင်ႇ ဝတၼ်ႇတိ ပုတ်ႉထႃႇ။ Na hi pabbājito parūpaghātī, na samāno hoti paraṃ viheṭhayanto. ၵူၼ်းႁဝ်း ၽူႈၼုၺ်ႇလုၵ်ႈၼွင်ႉ တပႄးၽြႃးပဵၼ်ၸဝ်ႈ တင်းမူတ်းတင်းသဵင်ႈ ပႃးတင်းတၵႃႇတင်းၼမ်တင်းလၢႆၼႆႉၶႃႈ။ ၵူၼ်းႁဝ်းၵူႈၵေႃႉၵူႈၵူၼ်းၼႆႉ ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မီးၸႂ်တေႃးသ မေႃးႁ ၸႂ်လမ်ၸႂ်ၵမ်ႇ မီးယူႇႁင်းၽႂ်ႁင်းမၼ်းၼႆႉၶႃႈ။ ၼႂ်းၵႃႈပုၵ်ႉၵူဝ်ႇ ဢၼ်မီးလွင်ႈၸႂ်လမ်ၸႂ်ၵမ်ႇသေလႄႈ ယိၼ်းလႆႈဝႆႉၸႂ်ၶၼ်ႇတီႇ ယိၼ်းၵၼ်လႆႈၼႃႇၼႆႉ ဝၼ်းၼိုင်ႈမႃးသင်ၸဝ်ႈမိူင်းၶမ်းၼိပ်ႉပၢၼ်ႇ ၼႆႉ ၽြႃးပဵၼ်ၸဝ်ႈႁေႃးမႃးတီႈၼႆႈ လႄႈ ၸင်ႇဝႃႈ ႁဝ်းႁႃးတင်းမူတ်းတင်းသဵင်ႈ ပေႃးဝႃႈႁဝ်းဝႆႉၸႂ်ငိုၼ်းၸႂ်ၶမ်း ယိၼ်းၵၼ်လႆႈ ပေႃးၼႆၸိုင်ၼႆႉ ႁဝ်းၵေႃႈသင်ၸဝ်ႈမိူင်းၶမ်းၼိပ်ႉပၢၼ်ႇ ၽြႃးပဵၼ်ၸဝ်ႈႁေႃးမႃးတီႈၼႆႈ။ ၵေႃႈၼႆ မၢႆသွင် Sabba pāpassa akaraṇaṃ kusalassa upasampādā sacittapariyodapanaṃ etaṃ buddhāna sāsanaṃ. ၼႂ်းလေႃးၵၶူင်းၵၢင်လူင်ၼႆႉ မီးယူႇၵၢၼ်သွင်မဵဝ်း ၵၢၼ်ၵုသူဝ်ႇလႄႈ ၵၢၼ်ဢၵုသူဝ်ႇ ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ၵေႃႈၼႆ ၼႂ်းၵႃႈၵၢၼ်သွင်မဵဝ်းၼႆႉ ဢၼ်မိူဝ်ႈၼႆႉႁဵတ်းၼမ်လိူဝ်သေပိူၼ်ႈသမ်ႉ ၵႃႈၼမ်ၼမ်ပိူၼ်ႈၼၼ်ႉၵေႃႈ ႁဵတ်းသမ်ႉပဵၼ်ၵၢၼ်ဢၵုသူဝ်ႇ ၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈထွတ်ႈၶႂ်ႈမျၢတ်ႈ ပေႃးၼႆၸိုင် ယႃႇပေဢွၼ်ၵၼ်ႁဵတ်းၵၢၼ်ဢၵုသူဝ်ႇ ႁႂ်ႈလိူၵ်ႈႁဵတ်းၵၢၼ်လီၵုသူဝ်ႇၵႂႃႇၼႆ ၽြႃးပဵၼ်ၸဝ်ႈႁေႃးတီႈၼႆႈ။ ၵေႃႈၼႆ ပွႆးမၢႆသၢမ်သမ်ႉ ဢၼုပႃႇဝႃႇတေႃး ဢၼုပႃႇၶႃႇတေႃး ပရိမုၵ်ႉၶေႇၸ သင်ႇဝရေႃး မတ်ႉတၺုတ်ႉတႃႇၸ ပတသမေ ပတၼ်ႇၸ သယၼသႃႇၼင်ႇ ဢေတံ ပုၵ်ႉသႃႇၼ သႃႇသၼင်ႇ။ ၼႂ်းလေႃးၵၶူင်းၵၢင်လူင်ၼႆႉ ၵူၼ်းႁဝ်းၵူႈၵေႃႉၵူႈၵေႃႉၼႆၶႃႈ ၸိူဝ်းဢၼ်မီးဢႃႇၼႃႇဢမ်းၼၢတ်ႈလႄႈသင် ၸိူဝ်းဢၼ်ပဵၼ်ၶုၼ်ပဵၼ်ၶၢၼ်လႄႈသင် ၸိူဝ်းၵူၼ်းတုၵ်ႉၵူၼ်းယၢၵ်ႈၼၼ်ႉလႄႈသင် ၸိူဝ်းၵူၼ်းၽၢၼ်ၼၼ်ႉလႄႈသင်ၼႆၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေပေႉၵိၼ်ၵၼ် ယႃႇပေၽိတ်းမေႃးၵၼ် ယႃႇပေႁဵတ်းႁၢႆႉၵၼ် ႁႂ်ႈပေႃးထိုင်တီႈဢွၵ်ႇလိူတ်ႈဢွၵ်ႇယၢင်ႈၼႆၶႃႈ။ ဢၼ်ၼႆႉမၼ်းမီးၽွၼ်းလီတွၼ်ႈတႃႇႁဝ်းၼႆၶႃႈ။ ႁႂ်ႈလႆႈဝႆႉၸႂ်မႅတ်ႉတႃႇ ၽဵင်ႇၽဵင်ႇပဵင်းပဵင်းၵၼ်ၵႂႃႇၼႆ ၽြႃးပဵၼ်ၸဝ်ႈၸင်ႇႁေႃးမႃးၼႂ်းဢေႃးဝႃႇတပႃႇလိမွၵ်ႈယဝ်ႉ။ လႆႈၸင်ႇပေႃးပဵၼ်ၸဝ်ႈသင်ႇၶႃႇရႁၢၼ်းမႃး ပေႃးၼႆၸိုင် ဝၼ်းသိၼ်ဝၼ်းထမ်းမႃး 14 ၶမ်ႈ ၼၼ်ႉၵေႃႈ 15 ၶမ်ႈမႃး လိူၼ်လပ်းလိူၼ်မူၼ်းမႃး တေလႆႈၶဝ်ႈသိမ်ႇသေလႄႈ မွၵ်ႇလၢတ်ႈၼႄၵၼ် ဢေႃးဝႃႇတပႃႇလိမွၵ်ႈ တၢင်းၽိတ်းဢွၼ်ႇ တၢင်းၽိတ်းလူင် ၽေဢပၢတ်ႈ ၼႆၵေႃႈဝႃႈ ၸဝ်ႈရႁၢၼ်းဢၼ်ထူၼ်ႈယႂ်ႇသမ်ႉ ၸဝ်ႈရႁၢၼ်းဢွၼ်ႇဢၼ်ထူၼ်ႈလဵၵ်ႉၼၼ်ႉ တေလႆႈလၢတ်ႈၼႄတၢင်းၽိတ်း ဢၼ်ပိူၼ်ႈႁွင်ႉဝႃႈ တေႇသၼႃႇၵျႃႇ ဢႁမ် ပၼေႇ သပ်ႉပ ဢပတိယေႃး ဢဝိၵႃႇရေႃးမိ ဢၼ်ဝႃႈၼၼ်ႉ တေလႆႈတေႇသၼႃႇၵျႃႇ တေလႆႈၶဝ်ႈသိမ်ႇသေလႄႈ ႁဵတ်းပဝႃႇရၼ တေလႆႈမွၵ်ႇတၢင်းၽိတ်းဢွၼ်ႇ တၢင်းၽိတ်းလူင်ၼႄၵၼ်။ ဢၼ်ၼႆႉပွင်ႇဝႃႈ ၽေဢပၢတ်ႈၼႆၵေႃႈဝႃႈ ႁွင်ႉဝႃႈ ဢေႃးဝႃႇတပႃႇလိမွၵ်ႈ ဢၼႃႇပႃႇလိမွၵ်ႈၼႆၵေႃႈဝႃႈလႆႈ။ ၽြႃးပဵၼ်ၸဝ်ႈႁေႃးမႃးတီႈၼႆႈႁႄလႄႈ တေၸႃႉတေမႃးတီႈၼႆႈ ႁဝ်းၸဝ်ႈၶိူဝ်းပုတ်ႉထၽႃႇသႃႇ တင်းမူတ်းတင်း